ၼၢင်းၵိၼ်ပူ မၢႆ 3။ ယူႇမႃးဝၼ်းၼိုင်ႈ မိူဝ်ႈၸဝ်ႈႁေႃၶမ်း တိုၵ်ႉဢွၵ်ႇႁၢင်ႈဢွၵ်ႇႁေႃသေ ၵႂႃႇထူပ်းၵူၼ်းဝၢၼ်ႈၵူၼ်းမိူင်းယူႇၼၼ်ႉ ၸဝ်ႈၼၢင်းၵိၼ်ပူသမ်ႉ တွင်ႉၸဵပ်းၸမ်ၵိူတ်ႇၵမ်းလဵဝ်လႄႈ ၸင်ႇၸႂ်ႉႁႂ်ႈၶႃႈၸႂ်ႉၶဝ် ၵႂႃႇႁွင်ႉမႄႈၼူမ်းမႃး တႃႇတေၵိူတ်ႇၼၢင်းၵိၼ်ပူယူႇယဝ်ႉ။ ၽိူဝ်ႇမၼ်းၼၢင်းၵိူတ်ႇလုၵ်ႈယဝ်ႉၼႆၵေႃႈ ပဵၼ်ဢၼ်ႁိူဝ်ႉမွႆႈၼႃႇလႄႈ လႆႈၼွၼ်းလပ်းၵႂႃႇၵမ်းလဵဝ်။ မိူဝ်ႈၽွင်းၼၼ်ႉၼင်ႇၵဝ်ႇ မႄႈၼူမ်းၶဝ်သမ်ႉ ဢဝ်မႃမႃးတႅၼ်းတီႈလုၵ်ႈမၼ်းသေလႄႈ လႆႈဢဝ်လုၵ်ႈဢွၼ်ႇ တင်း 101 ၵေႃႉၼၼ်ႉ ဢဝ်ၵႂႃႇပွႆႇပႅတ်ႈၵမ်းလဵဝ်ၼႆ။ ၵွပ်ႈဝႃႈလပ်းသိင်ႇၼႃႇလႄႈ ၶဝ်ၸင်ႇဢဝ်ၵႂႃႇဝႆႉတီႈၼႂ်းၶွၵ်ႈမူသေ လႆႈဢဝ်မႃဢွၼ်ႇ ဢၼ်တီႈမၼ်းၼၢင်းႁၢင်ႈႁႅၼ်းဝႆႉၼၼ်ႉ မႃးတႅၼ်းတၢင်ႇတီႈလုၵ်ႈဢွၼ်ႇ တင်း 101 ၵေႃႉ တီႈဢၼ်မၼ်းၼၢင်းလႆႈပွႆႇဝႆႉၼႂ်းၶွၵ်ႈမူၼၼ်ႉယူႇယဝ်ႉ။ ၽိူဝ်ႇၼၢင်းၵိၼ်ပူတိုၼ်ႇမႃးၵေႃႈ ပဵၼ်ဢၼ်တူၵ်းၸႂ်တူၵ်းၶေႃးတႄႉတႄႉဝႃႈဝႃႈ။ ၵွပ်ႈဝႃႈလုၵ်ႈတီႈဢၼ်မၼ်းႁၼ်ၼၼ်ႉ ဢမ်ႇၸႂ်ႈၵူၼ်းသေဢမ်ႇၵႃး သမ်ႉဝႃႈပဵၼ်လုၵ်ႈမႃဢွၼ်ႇၼႆထႅင်ႈ။ မၼ်းၼၢင်းၵေႃႈပဵၼ်ဢၼ်တိူဝ်ႉဢူၵ်းတိူဝ်ႉၸႂ်တႄႉတႄႉ။ ထၢမ်ၽႂ်ၽႂ်ၵေႃႈဝႃႈပဵၼ်လုၵ်ႈမႃၵူၺ်းၼႆ။ ဝၢႆးသေၶုၼ်ႁေႃၶမ်း လႆႈလူင်းလႄႇမိူင်းယဝ်ႉသေ ပွၵ်ႈၶိုၼ်းမႃးၼႂ်းႁၢင်ႈႁေႃၵေႃႈ ပဵၼ်ဢၼ်ၸူမ်းၸူမ်းသိူဝ်းသိူဝ်းတႄႉတႄႉ ၵွပ်ႈတေလႆႈႁၼ်ၼႃႈလုၵ်ႈမၼ်းၸဝ်ႈၼႆ။ ၽိူဝ်ႇလႆႈငိၼ်းမႄႈၼူမ်းလၢတ်ႈဝႃႈ လုၵ်ႈၼၢင်းၵိၼ်ပူၼႆႉ ပဵၼ်လုၵ်ႈမႃဢွၼ်ႇၼႆ မၼ်းၸဝ်ႈၵေႃႈ ၸင်ႇလိုပ်ႈၼၢင်းၵိၼ်ပူ ဢွၵ်ႇႁၢင်ႈဢွၵ်ႇႁေႃၵႂႃႇၵမ်းလဵဝ်။ ၵွပ်ႈပိူဝ်ႈမီးဢႃႇၼႃႇဢၼ်ဢမ်ႇၽွင်းလိူဝ်လႆႈလႄႈ မၼ်းၼၢင်းၵေႃႈ ၸင်ႇၶုပ်ႉၵႂၢမ်းဝႆႈသႃ ၶုၼ်ႁေႃၶမ်းသေ ဢွၵ်ႇၵႂႃႇယူႇၼႂ်းၶွၵ်ႈမႃႉၼၼ်ႉယူႇယဝ်ႉ။ ပႅၵ်ႉသမ်ႉဝႃႈ မၼ်းၼၢင်းဢမ်ႇယုမ်ႇဝႃႈ လုၵ်ႈၸဝ်ႈၵဝ်ႇၼၼ်ႉပဵၼ်မႃၼႆသေတႃႉၵေႃႈ တၢင်းႁၵ်ႉမႄႈဢၼ်ဝႃႈၼၼ်ႉတႄႉ ဢမ်ႇမေႃႁၢႆလၢႆလႆႈသေပွၵ်ႈ။ မၼ်းၼၢင်းၸင်ႇလုမ်းလႃးမႃဢွၼ်ႇၼၼ်ႉ မိူၼ်ပဵၼ်လုၵ်ႈမၼ်းၼၢင်းတႄႉတႄႉသေ မၼ်းၼၢင်းႁဵတ်းၵၢၼ်ၼႂ်းၶွၵ်ႈမႃႉၼၼ်ႉၵႂႃႇလႄႈ လွမ်ဝူၼ်ႉဝႃႈဝၼ်းၼိုင်ႈ တေလႆႈထူပ်းႁၼ်ၼႃႈလုၵ်ႈမၼ်းယူႇၼႆ။ သိုပ်ႇပႂ်ႉထွမ်ႇထႅင်ႈ ၼၢင်းၵိၼ်ပူ မၢႆ 4 ၶႃႈ။